သီႇထၢတ်ႈ။ ၵေႃႉၸၢႆးႁၢၼ် တေလႆႈတေႃႇသူႈ တႃႇၵူႈလွင်ႈ ၼႂ်းၸၢတ်ႈပၢၼ်ၶဝ်။ ၶဝ်တေလႆႈတူဝ်ႈတၼ်း တႃႇၶဵင်ႇတႃႉၵူႈလွင်ႈ။ ပေႃးလုၵ်ႈၶႂ်ႈလႆႈ ယသေႃးထရႃႇ မႃးႁူမ်ႈၸၢတ်ႈပၢၼ်ယူႇတႄႉ ပေႃးဝႃႈၼႆၵေႃႈ တေလႆႈဢဝ်ဢွင်ႇပေႉ ၼႂ်းပၢင်ၶေႉၶဵင်ႇ တေလႆႈၼႄၼမ်ႉၵတ်ႉၸဝ်ႈ။ ၸဝ်ႈပေႃႈ ယႃႇမႆႈၸႂ်သင်။ ၶႃႈတူဝ်ႈတၼ်း တႃႇတေၶဵင်ႇတႃႉ ၵူႈၸိူဝ်ႉၵူႈလွင်ႈ။ ဢမ်ႇဝႃႈတေပဵၼ် ပသေႇၼတီႇ ဢမ်ႇဝႃႈပဵၼ် တေႇဝတၢတ်ႈ။ ၸိူင်ႉၼင်ႇၶဝ် ၸိူင်ႉၼင်ႇၶဝ်။ ၸဝ်ႈၸၢႆးတေႇဝတၢတ်ႈ ၸဝ်ႈဢမ်ႇဢၢႆၽႂ်ႁႃႉ ဢၼ်ၶဝ်ႈမႃးၼႂ်းတီႈၸိူင်ႉၼႆ။ သူဢမ်ႇႁူႉႁႃႉဝႃႈ ပိူၼ်ႈဢမ်ႇပၼ်ၵူၼ်းၸၢႆးၶဝ်ႈမႃးတီႈၼႆႈ။ ႁူႉၽႅဝ်ဢိူဝ်ႈ ယသေႃးထရႃႇ။ ၵူၺ်းၵႃႈ ပိူၼ်ႈဢမ်ႇႁၢမ်ႈၵူၼ်းႁၵ်ႉၵၼ်လူင်။ ယႃႇပေၵႂႃႇယိပ်းမၼ်းၼႃႇ တေႇဝတၢတ်ႈ၊ မၼ်းဢမ်ႇၵိုင်ႇတၢၼ်ႇတႃႇသူ။ ဝၢင်းဝႆႉၶိုၼ်းလႄႈ။ ၼၼ်ႉပဵၼ်ၽႃႈႁူမ်ႇတူဝ်ႁဝ်းဢိူဝ်ႈၼၼ်ႉ တေႇဝတၢတ်ႈ။ ၸႂ်ႈယဝ်ႉ။ ၵေႃႉၽိုၼ်ၼႆႉယဝ်ႉဝႃႈ ဢၼ်လုတ်ႈမိုဝ်းႁဝ်းၵႂႃႇ မိူဝ်ႈဝၼ်းပူၼ်ႉၼၼ်ႉ။ တေႇဝတၢတ်ႈ။ ဢမ်ႇတၢပ်ႈလူဝ်ႇၵူဝ်။ ႁဝ်းၵေႃႈမွၵ်ႈ ဢဝ်ၽႅၼ်ႇဢၼ်ၼႆႉမႃးပၼ်ၵူၺ်း။ ဢဝ်ဝႆႉသေလႄႈ။ ပေႃးသူဝႆႉယဝ်ႉ တေႁၢင်ႈလီၵႃႈၼႆႉ။ တိုၼ်းတေႁၢင်ႈလီဢႃႈ။ ယသေႃးထရႃႇ။ ၽႅၼ်ႇၽႃႈဢၼ်ၼႆႉ လႅပ်ႈသူၼႃႇၼေႃႈ။ ႁဝ်းဝႃႈယူႇလႄႈ ဝႃႈသူတေၵျိူၵ်ႈ ၽႅၼ်ႇၽိုၼ်ၼႆႉၼႆ။ ႁဝ်းတင်ႈၸႂ် ယဵပ်ႉတႃႇသူၵမ်းသိုဝ်ႈဢိူဝ်ႈၼႆႉ ယသေႃးထရႃႇ။ ပေႃးႁဝ်းယဵပ်ႉယဝ်ႉ ပေႃးဝႃႈၼႆၵေႃႈ ႁဝ်းၼႅတ်ႈႁွင်ႉတေႇဝတၢတ်ႈမႃး ႁႂ်ႈမၼ်းဢဝ်ၵႂႃႇပၼ်သူၵမ်းလဵဝ်ဢိူဝ်ႈၼႆႉ။ ၸဝ်ႈပႃႈႁဝ်းၶႃႈ၊ ၸွင်ႇပႃႈႁဝ်းႁူႉႁိုဝ် ဝႃႈတေႇဝတၢတ်ႈ တိုၵ်ႉၶဝ်ႈၵႂႃႇဢဝ်ၽႅၼ်ႇဢၼ်ၼႆႉပၼ်ၶႃႈ။ တီႈၼွင်ၼမ်ႉဝႃႇမႃႉ မိူဝ်ႈၽူႈယိင်းတိုၵ်ႉဢၢပ်ႇၼမ်ႉယူႇ။ ပေႃးၶႃႈဢမ်ႇဝႆႉသေလႄႈ ၼၢင်းယိင်း ၶႃႈတေဢဝ်ၽႅၼ်ႇၽိုၼ်ၼႆႉပၼ်သူၶိုၼ်းယဝ်ႉ။ ယသေႃးထရႃႇ။ ႁဝ်းယွၼ်းယွမ်းၼွမ်းၽိတ်းတၢင်တေႇဝတၢတ်ႈယူႇၼႃႈ။ ႁဝ်းၵေႃႈလၢတ်ႈမၼ်းၵူၺ်း ဝႃႈႁႂ်ႈဢဝ်ၽႅၼ်ႇဢၼ်ၼႆႉၵႂႃႇပၼ်ယသေႃးထရႃႇ။ မၼ်းၸင်ႇဢမ်ႇတၼ်းဝူၼ်ႉသေ ဢဝ်ၽႅၼ်ႇႁူမ်ႇတူဝ်ဢၼ်ၼႆႉၵႂႃႇပၼ်သူတီႈၼွင်ၼမ်ႉၼၼ်ႉၼႃႈ။ မၼ်းဢမ်ႇလႆႈမီးၼမ်ႉၸႂ်ႁၢႆႉ။ ႁဝ်းယွမ်းၼွမ်းယဝ်ႉ ယႃႇဢဝ်လွင်ႈၼႆႉလၢတ်ႈပၼ်ၽႂ်။ ၸွင်ႇသူႁူႉႁိုဝ် ယွၼ်ႉၽူႈယိင်းၵေႃႉလဵဝ်သေ ၸၢင်ႈပဵၼ်ပၢင်တိုၵ်းမႁႃႇၽရႃႇတႃႇ ၼႂ်းၵႄႈၵၢင်ပီႈၼွင်ႉဢိူဝ်ႈ။ ႁဝ်းယုမ်ႇဝႃႈသူတေဢမ်ႇပဵၼ်ၸိူင်ႉၼၼ်။ ပႅၵ်ႉသမ်ႉဝႃႈသူၵႆႉၵႂႃႇႁႃၸဝ်ႈၸၢႆးၵၢင်ၶိုၼ်းလိုၵ်ႉၵေႃႈယဝ်ႉလႃႈ ႁဝ်းဢမ်ႇသႂ်ႇၸႂ်။ ပေႃးၸဝ်ႈႁဝ်းႁူႉၵူႈလွင်ႈယဝ်ႉၵေႃႈ တၼ်းလီလၢတ်ႈပၼ်တီႈတေႇဝတၢတ်ႈဝႃႈ မၼ်းထုၵ်ႇလီထွၼ်တူဝ်ဢွၵ်ႇတီႈပၢင်ၶေႉၶဵင်ႇ။ ဢေႃႈ ႁဝ်းၵေႃႈတိူၵ်ႈၸႂ် ၵွပ်ႈပိူဝ်ႈဝႃႈမၼ်းပဵၼ်လုၵ်ႈဢွၼ်ႇလိူဝ်ၵႂၢမ်းဢိူဝ်ႈ။ မၼ်းၶႂ်ႈလႆႈသူၼႃႇဝႃႈၼႆ။ ဢမ်ႇမီးၽႂ်ႁၢမ်ႈမၼ်းလႆႈလေႃႇ။ မၼ်းၼႅတ်ႈၶတ်းၸႂ်ၽွၼ်ႉၵၢၼ်တေႃႇသူႈတီႈၸဝ်ႈဢသဝပၢၼ်းမႃးတႃႇသေႇယဝ်ႉဢႃႈ။ သူၵေႃႈႁူႉဝႃႈ တေႇဝတၢတ်ႈၼႆႉ ၵႅၼ်ႇၶႅင်ၵႃႈႁိုဝ်။ ႁဝ်းယွၼ်းသူးတီႈၽြႃးၸဝ်ႈဝႃႈ ၼႂ်းပၢင်ၶေႉၶဵင်ႇၼၼ်ႉ ႁႂ်ႈၸဝ်ႈၸၢႆးသိတ်ႉထၢတ်ႈ လွတ်ႈၽေးသေၵမ်း။ ပေႃးဢမ်ႇၸႂ်ႈၸိူင်ႉၼၼ် ၵဝ်တေၼႅင်ၸႂ်ထူၼ်ႈ။ ၸူမ်းၸွမ်းယဝ်ႉ။ ၸူမ်းၸွမ်းယဝ်ႉ လုၵ်ႈပေႃႈ။ လိူဝ်သေတၢင်းၵျႃႉၶႅၼ်ႇယဝ်ႉ လုၵ်ႈသမ်ႉပၢႆလၵ်းလႅမ်ထႅင်ႈ။ ၵျႃႉသေသိတ်ႉထၢတ်ႈၵွၼ်ႇ။ ၵူၺ်းၵႃႈ ႁႂ်ႈတွင်းဝႆႉဝႃႈ ယႃႇပေႁႂ်ႈသိတ်ႉထၢတ်ႈ တဵၵ်းၶေႃးမႂ်းလႆႈထႅင်ႈ။ ပေႃးဢမ်ႇၼၼ် မၼ်းတေတဵၵ်းသဵၼ်ႈဢဵၼ်မႂ်းသေ ႁႂ်ႈမႂ်းလိုမ်းတူဝ်ထႅင်ႈ။ ဢမ်ႇလူဝ်ႇမႆႈၸႂ် ၸဝ်ႈပေႃႈ။ ၶႃႈႁူႉလၢႆးမၼ်းလီၼႃႇယဝ်ႉ။ ၶႃႈတေၼူတ်ႈမၼ်း မိူၼ်ၸိူင်ႉၼင်ႇမူင်ႈမႅင်း လႄႈ ယသေႃးထရႃႇ တေလႆႈပဵၼ်တႃႇၶႃႈ။